ဢေႃႈၶႃႈ ၶႅမ်ႉလႅပ်ႈထႅင်ႈၼိုင်ႈၸုမ်ႇၶႃႈ။ သူဝ်ႇလႃႇ တႃႇၸႂ်ႉတိုဝ်းၼႂ်းႁိူၼ်း။ ဢၼ်ၼႆႉတႄႉ ဢမ်ႇပႃးၶႅပ်းသူဝ်ႇလႃႇၶႃႈၼေႃႈ၊ ဝႃႈ ဢဝ်ၶိုၼ်းၾႆးၾႃႉသၢင်ႈၶိုၼ်းဝႆႉၼႂ်း PTA။ ပေႃးဝႃႈၾႆးမႃးၼႆၵေႃႈ သၢင်ႈဝႆႉ၊ ပေႃးၾႆးမွတ်ႇၼႆၵေႃႈ ၶိုၼ်းဢဝ်ဢွၵ်ႇၸႂ်ႉ ႁဵတ်းၼႆၶႃႈၼေႃႈ။ ဢၼ်ၼႆႉတႄႉ ပဵၼ် ပႅၵ်ႉဢပ်ႉဝႆႉ မိူဝ်ႈၾႆးမွတ်ႇၼႆၶႃႈၼေႃႈ။ ၶႂ်ႈသႂ်ႇသူဝ်ႇလႃႇ ဝၢႆးလိုၼ်းမႃး ၶႂ်ႈသႂ်ႇသူဝ်ႇလႃႇၼႆၵေႃႈလႆႈၶႃႈၼႆႉ။ ဢၼ်ၼႆႉပဵၼ် 6 ၵီႇလူဝ်ႇ PT သမ်ႉ 100 ဢႅမ်ႇၶႃႈၼေႃႈ၊ 100 ဢႅမ်ႇ 48 ဝူဝ်ႉ ၼႆႉ ႁုင်ၶဝ်ႈ ႁုင်ၽၵ်း ၸၼ်ၼမ်ႉ တူႈယဵၼ် ၶိူင်ႈလွႆးၶူဝ်း လႆႈၵူႈၸိူဝ်ႉၸိူဝ်ႉၶႃႈၼေႃႈ။ ယဝ်ႉယႃႇထႅင်ႈၼိုင်ႈၸုမ်ႇၶႃႈ။ ၼႆႉ မိူဝ်ႈလဵဝ်ၸႂ်ႉၾႆး ၾႆးမွတ်ႇၶႃႈ မိူဝ်ႈလဵဝ်ၼေႃႈ ၾႆးၾႃႉမႃး။ ၸႂ်ႉၾႆး CCTV ၶႃႈၼေႃႈ၊ CCTV လႄႈ ၶွမ်ႇပိဝ်ႇတႃႇၶႃႈ။ ၸႂ်ႉ 127 ဝၢတ်ႉၶႃႈၼေႃႈ။ ၼႆႉ ႁႅင်း PT မီး 50% ၵမ်းပေႃးၾႆးမႃးၵေႃႈ သၢင်ႈၶိုၼ်းၼိုင်ႈၶႃႈၼႃႇ။ ၶႅမ်ႉလႅပ်ႈယဝ်ႉယႃႇၼႃႇ။ ဢၼ်ၼႆႉပဵၼ် ဢိၼ်ႇဝႃႇတိူဝ်ႇ ၶွင် ၽၢဝ်ႇ MR ၼႃႇၶႃႈၼေႃႈ။ ဢၼ်ၼႆႉ ပေႃးၾႆး ဢၼ်ၼႆႉၼႆႉ မိူဝ်ႈလဵဝ်ၼႆႉ သီလႅင် သီလႅင်ၼႆႉ ပွင်ႇဝႃႈ ဢဝ်ၾႆးၼႂ်း PT ဢွၵ်ႇၸႂ်ႉၶိုၼ်းၼႂ်းႁိူၼ်း။ ပေႃးၾႆးမႃးယဝ်ႉ မၼ်းသၢင်ႈၼႆ မၼ်းတေပဵၼ်သီသူမ်ႈၶႃႈၼႆႉ ၶႃႈၼေႃႈ။ ၵပ်းသိုပ်ႇမႃးလႆႈၶႃႈ။ ၽႂ်သူၼ်ၸႂ် ၶႂ်ႈၸႂ်ႉတူႈယဵၼ် တူႈၸေႈၵတ်းၼၼ်ႉၶႃႈၼေႃႈ၊ တူႈၶၢဝ်ၸိူဝ်းၼၼ်ႉ လႆႈမူတ်းၶႃႈၼႃႇ။ မႂ်ႇသုင်တင်းသဵင်ႈၶႃႈ။